ၵူၼ်းၼုမ်ႇၼေႃႇတႅၼ်းၶိူဝ်းႁဝ်းၶႃႈၼႆႉ လမ်ႇလွင်ႈတႃႇဝၢၼ်ႈမိူင်းၸိူင်ႉႁိုဝ်၊ လမ်ႇလွင်ႈတႃႇၽႃႇသႃႇလိၵ်ႈလၢႆး ၾိင်ႈငႄႈၾိင်ႈထုင်း ဢၼႃႇၶူတ်ႉဝၢၼ်ႈမိူင်းႁဝ်းၸိူင်ႉႁိုဝ်ၶႃႈ။ ႁဝ်းၶႃႈမႃးထတ်းသၢင်တူၺ်း ႁဝ်းၶႃႈၵူႈၵေႃႉၼႆႉ ဝၼ်းၼိုင်ႈႁဝ်းၶႃႈၵေႃႈတေထဝ်ႈ၊ ႁဝ်းၶႃႈၵေႃႈတေယၢၼ်ၵႂႃႇတီႈၼႂ်းလူၵ်ႈၼႆႉယူႇ။ ၵူၺ်းၵႃႈဝႃႈ ၼေႃႇတႅၼ်းၶိူဝ်းႁဝ်း ၸိူဝ်းဢၼ်ပဵၼ်ၵူၼ်းၼုမ်ႇႁဝ်းၶႃႈ ဢၼ်တိုၵ်ႉႁဵတ်းသၢင်ႈ ၵၢၼ်တူဝ်ဝူင်းၵူၼ်းႁိုဝ် ဢမ်ႇၼၼ် ၵၢၼ်ပၢႆးပိၺ်ႇၺႃႇႁိုဝ် ဢမ်ႇၼၼ် ၵၢၼ်ၽႃႇသႃႇလိၵ်ႈလၢႆး တႃႇဝၢၼ်ႈမိူင်းႁဝ်းၶႃႈ ပေႃးတေၶိုၼ်ႈယႂ်ႇ တႃႇၸိူဝ်ႉၶိူဝ်းႁဝ်းၶႃႈ ပေႃးတေႁိူင်းၵႂႃႇဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈၸိူဝ်းဢၼ်ပဵၼ်ၽူႈယႂ်ႇၵူၼ်းလူင်လႄႈသင် ၸိူဝ်းဢၼ်ၸွမ်းၼင်ႇတူဝ်ၸဝ်ႈၵဝ်ႇပွင်ပဵၼ်လႆႈၸိူင်ႉလႄႈသင် ႁဝ်းၶႃႈထုၵ်ႇလီလႆႈၵမ်ႉထႅမ်ပၼ်ႁႅင်းၵူၼ်းၼုမ်ႇႁဝ်းၶႃႈ။ မိူင်းၼိုင်ႈမိူင်း ဢၼ်မၼ်းၶိုၼ်ႈယႂ်ႇၼႆႉ ဢမ်ႇၸႂ်ႈဝႃႈ ၵူၼ်းၼိုင်ႈၵေႃႉ ႁဵတ်းၵႂႃႇၵေႃႉလဵဝ်ၶႃႈ။ ႁဝ်းၶႃႈတေလႆႈၸုင်ၸၢင်ႇမိုဝ်းၵၼ်။ မိူၼ်ၸိူင်ႉၼင်ႇဝႃႈ ၵူၼ်းၼုမ်ႇၼိုင်ႈၵေႃႉၼႆႉ ၼင်ႇႁိုဝ်မၼ်းပေႃးတေမီးတၢင်းႁူႉပၢႆးပိၺ်ႇၺႃႇ ၼင်ႇႁိုဝ်မၼ်းပေႃးတေမီးၼမ်ႉၵတ်ႉတၢင်းၶႅၼ်ႇ ႁဝ်းၶႃႈတေလႆႈလုမ်းလႃးတူၺ်းထိုင်မၼ်း။ ဢမ်ႇၼၼ် မၼ်းပႆသဵၼ်ႈတၢင်းၽိတ်းႁိုဝ် ႁဝ်းၶႃႈတေလႆႈၸုင်ၸၢင်ႇပၼ်မၼ်း ၼင်ႇႁိုဝ်မၼ်းပႆသဵၼ်ႈတၢင်းဢၼ်ထုၵ်ႇမႅၼ်ႈ။ ႁဝ်းၶႃႈတူၺ်းတီႈၼႂ်းမိူင်းႁဝ်းၶႃႈ ၵူၼ်းၼုမ်ႇႁဝ်းမၢင်ၵေႃႉ တိုၵ်ႉယူႇၼႂ်းငဝ်းလပ်းသိင်ႇ ၵေႃႈမီးတင်းၼမ်တင်းလၢႆ။ မၢင်ၵေႃႉၶႂ်ႈလဵပ်ႈႁဵၼ်းပၢႆးပိၺ်ႇၺႃႇ ၵေႃႈဢမ်ႇလႆႈလဵပ်ႈႁဵၼ်း ၵေႃႈမီးတင်းၼမ်တင်းလၢႆ။ မၢင်ၵေႃႉ တိုၵ်ႉပႆသဵၼ်ႈတၢင်းၽိတ်း လၢႆၸိူဝ်ႉလၢႆယၢင်ႇၶႃႈ ၵူၼ်းၼုမ်ႇႁဝ်းၶႃႈ။ မၢင်ၵေႃႉ ၶႂ်ႈလဵပ်ႈႁဵၼ်းပၢႆးပိၺ်ႇၺႃႇ ၵေႃႈဢမ်ႇမီးၵူၼ်းပၼ်ႁႅင်းမၼ်း ဢမ်ႇမီးၵူၼ်းၸုင်ၸၢင်ႇမၼ်း။ ႁဝ်းၶႃႈ ဢဝ်တႅၵ်ႇလိူင်ႈၸွမ်း မိူၼ်ၸိူင်ႉၼင်ႇမၢၵ်ႇမႆႉ တူၼ်ႈမၢၵ်ႇမႆႉၼိုင်ႈယၢင်ႇ ပဵၼ်သင်ဝႃႈမၼ်းပဵၼ်ၸိူဝ်ႉၽၼ်းမၢၵ်ႇမႆႉဢၼ်ဝၢၼ်ဢၼ်ၸဵမ်း ဢၼ်မီးၵႃႈၶၼ်ထၼ်ႇၼိူဝ်လႄႈသေတႃႉ သင်ဝႃႈႁဝ်းဢမ်ႇဢဝ်ၸိူဝ်ႉၽၼ်းၼႆႉ ၽုၵ်ႇတီႈလိၼ် ၽုၵ်ႇတီႈလိၼ် ဢမ်ႇပႆႇယဝ်ႉၶႃႈၼႃႇ ႁဝ်းၶႃႈတေလႆႈလုမ်းလႃးတူၺ်းထိုင် ႁူတ်းၼမ်ႉပၼ်မၼ်း ၼင်ႇႁိုဝ်ၸိူဝ်ႉၽၼ်းၼႆႉ ပေႃးတေမၢၵ်ႇ တေႁၢင်ႈလီ တေမၢၵ်ႇပူင်းပူင်း တူၼ်ႈမၼ်းဢွၵ်ႇမႃးၼႆႉ ၼင်ႇႁိုဝ်ပၼ် တေမီးႁူမ်ႈငဝ်းပၼ် လွင်ႈၵတ်းယဵၼ် ၵေႃႈတွၼ်ႈၼၼ်ႉ ႁဝ်းၶႃႈတေလႆႈလုမ်းလႃးတူၺ်းထိုင် ႁူတ်းၼမ်ႉပၼ်မၼ်း ၼင်ႇႁိုဝ်မူင်မႅင်းပေႃးတေဢမ်ႇ ၵူၼ်းၼုမ်ႇႁဝ်းၶႃႈၵေႃႈတွၼ်ႈၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈၵူႈၵေႃႉ ဝၼ်းၼိုင်ႈမိူဝ်းၼႃႈ ႁဝ်းၶႃႈၵေႃႈတေထဝ်ႈ မိူၼ်ၸိူင်ႉၼင်ႇဝႃႈ ၸိူဝ်းဢၼ်ပဵၼ်ပေႃႈမႄႈႁဝ်းၶႃႈလႄႈသင် ၸိူဝ်းဢၼ်ဢႃႇယု 40 60 ၸိူဝ်းဢၼ်လႄႈ ၽူႈယႂ်ႇၵူၼ်းလူင်ႁဝ်းၸိူဝ်းၼၼ်ႉ ၽႂ်ၵေႃႈဢမ်ႇလွတ်ႈၶႃႈ လွင်ႈတၢင်းၸဵပ်းတၢင်းတၢႆၼႃႇ။ တီႈၼမ်သုတ်း ႁဝ်းၶႃႈတေယူႇတီႈၼႂ်းလေႃးၵ မိူင်းၵူၼ်းၶၢင်ၼႆႉ 100 ပီၵူၺ်း။ ႁဝ်းၶႃႈထတ်းသၢင်တူၺ်းတီႈၼႂ်းလူၵ်ႈၵႃႇပၢၼ်ၼိုင်ႈ ၵူၼ်းဢၼ်တေယူႇ 100 ပီၼၼ်ႉ ပေႃးၶႂ်ႈသူမီး မၼ်းဢေႇလူင်းၵႂႃႇ ဢေႇလူင်းၵႂႃႇ လွင်ႈတၢင်းၵိၼ်တၢင်းယမ်ႉ လွင်ႈယူႇသၢင်ႈၵိၼ်သွင်ႇလႄႈ ၵူၺ်းၵႃႈဝႃႈ သိူဝ်တႆသိူဝ်တႅၼ်း လႅၼ်းတႆလႅၼ်းပုတ်ႈ ၵေႃႈၼင်ႇၼၼ်ၼႃႇ ၼေႃႇတႅၼ်းၶိူဝ်း ၸိူဝ်းဢၼ်ပဵၼ်သႅၼ်းလုၼ်ႈမႂ်ႇႁဝ်းၶႃႈ ၶိုၼ်ႈမႃးၵႂႃႇ ၸိူဝ်းႁဝ်းၶႃႈၵေႃႈ တေလႆႈပၼ်ႁႅင်းၶဝ် ၸွမ်းၼင်ႇႁဝ်းၶႃႈပွင်ပဵၼ်လႆႈ ၵမ်ႉထႅမ်ၵၢၼ်ပၢႆးပိၺ်ႇၺႃႇႁိုဝ် ၵမ်ႉထႅမ်ၸိူဝ်းဢၼ်ႁဝ်းၶႃႈပွင်ပဵၼ် ၼင်ႇႁိုဝ်ၶဝ်ပေႃးတေမီးၼမ်ႉၵတ်ႉတၢင်းၶႅၼ်ႇ ၼင်ႇႁိုဝ်ၶဝ်မီးလွင်ႈဢၼ်တေၸုင်ၸၢင်ႈႁိုဝ် ၼေႃႇတႅၼ်းၶိူဝ်းႁဝ်း ဝၢၼ်ႈမိူင်းႁဝ်း ၽႃႇသႃႇလိၵ်ႈလၢႆး ၾိင်ႈငႄႈၾိင်ႈထုင်း ၶိုၼ်ႈယႂ်ႇၶိုၵ်ႉတွၼ်း ႁဝ်းၶႃႈတေလႆႈၸုင်ၸၢင်ႈႁူမ်ႈမိုဝ်းၵၼ်။ ယႃႇပေဝႃႈ မၼ်းဢမ်ႇၵဵဝ်ႇၸွမ်းႁဝ်း ပၼ်မၼ်းႁဵတ်းၵေႃႉလဵဝ် ႁဝ်းၶႃႈယႃႇပေဝႆႉၸႂ်ဢတ်ႉတ ႁဝ်းၶႃႈတေလႆႈဝႆႉၸႂ်ပရႁိတ ၼင်ႇႁိုဝ် တူဝ်ဝူင်းဢၼ်ႁဝ်းယူႇသဝ်း ပေႃးတေမီးလွင်ႈၵတ်းယဵၼ်ၶိုၼ်ႈယႂ်ႇ။ ႁဝ်းၶႃႈတူၺ်းမိူင်းဢၼ်ၶိုၼ်ႈယႂ်ႇမၢၵ်ႈမီးၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႈ မိူင်းဢမေႇရိၵၢၼ်ႇလႄႈသင် မိူင်းတီႈၼႂ်းမိူင်းသိမ်ႇ ဢၼ်မၢၵ်ႈမီးၶိုၼ်ႈယႂ်ႇမႃးၶဝ်ၸိူဝ်းၼၼ်ႉ ၶဝ်ၵေႃႈဢမ်ႇပႅတ်ႈဝႆႉ ၸိူဝ်းဢၼ်ပဵၼ်လုၵ်ႈဢွၼ်ႇၸိူဝ်းၼႆႉ ၶဝ်ၵေႃႈၸွမ်းၼင်ႇဢၼ်လုၵ်ႈဢွၼ်ႇၼၼ်ႉ ၶႂ်ႈသင်ႇ မၼ်းမီးၼမ်ႉၵတ်ႉမႄးလူတ်ႉၵႃးႁိုဝ် ဢမ်ႇၼၼ်ၵေႃႈ ၵၢၼ်ၽုၵ်ႇသွမ်ႈႁိုဝ် လွင်ႈလၢတ်ႈလွင်ႈၸႃႁိုဝ် လွင်ႈတူင်ႉၼိုင်မၼ်း မၼ်းပႃးဝႃႇသၼႃႇ ၶဝ်ၵေႃႈပၼ်ႁႅင်းၸႂ်မၼ်း။ ဢမ်ႇၸႂ်ႈဝႃႈ မိူဝ်ႈၼႆႉႁဵတ်းဢၼ်ၼႆႉ မၼ်းမီးၼမ်ႉၵတ်ႉတၢင်းၶႅၼ်ႇ မိူဝ်ႈၼႆႉၼႆႉ ၵူၼ်းႁဝ်းၼႆႉ တႃႇႁႂ်ႈမၼ်းမီးၼမ်ႉၵတ်ႉတၢင်းၶႅၼ်ႇ ႁူဝ်ပၢၵ်ႇတဵမ်ၼၼ်ႉၵေႃႈ တဵမ်ပဵၼ်လႆႈ။ မၢင်ၵေႃႉတေၶႅၼ်ႇလွင်ႈလၢတ်ႈၽႃႇသႃႇ ၵႂၢမ်းလၢတ်ႈ၊ မၢင်ၵေႃႉတေၶႅၼ်ႇလွင်ႈပၼ်ႁႅင်းၸႂ်ပိူၼ်ႈ၊ မၢင်ၵေႃႉတေမီးၼမ်ႉၵတ်ႉတီႈၼႂ်း ၸုင်ၸၢင်ႈႁႂ်ႈၵူၼ်းၼၼ်ႉမီးလွင်ႈၶိုၼ်ႈယႂ်ႇ။ ၵူၼ်းႁဝ်းၼႆႉ မၼ်းမီးၼမ်ႉၵတ်ႉၽႂ်မၼ်း။ ၵူၺ်းၵႃႈဝႃႈ မိူင်းပိူၼ်ႈၼႆႉ ပိူၼ်ႈႁႂ်ႈမေႃပၼ်ႁႅင်းၸႂ်ၵူၼ်းၼုမ်ႇ ယွၼ်ႉပိူဝ်ႈၼၼ် ၶႂ်ႈၽၢၵ်ႇတွၼ်ႈထိုင်ၵူႈၵေႃႉ။ ႁဝ်းၶႃႈ ထႃႈသင်ဝႃႈ ၸိူဝ်းဢၼ်မီးလုၵ်ႈလၢၼ် ဢမ်ႇမီးၵေႃႈလႄႈ ႁဝ်းၶႃႈတေလႆႈမေႃပၼ်ႁႅင်းၵူၼ်းၼုမ်ႇႁဝ်း။ ၵွပ်ႈပိူဝ်ႈဝႃႈ တီႈၼႂ်းလေႃးၵ မိူင်းၵူၼ်းၵၢင်ၼႆႉ ပေႃးဝႃႈႁဝ်းမေႃၸုင်ၸၢင်ႈၵၼ် ဝၢၼ်ႈမိူင်းႁိုဝ် ၽႃႇသႃႇလိၵ်ႈလၢႆး ၽဵင်ႇငႄႈၽဵင်ႇထုင်းၵေႃႈ မၼ်းၵေႃႈတေၶိုၼ်ႈယႂ်ႇၶိုၼ်ႈတွၼ်း မၼ်းၵေႃႈတေဢမ်ႇမွတ်ႇဢမ်ႇႁၢႆ။ ယွၼ်ႉၼၼ် ယႃႇပေဝႆႉၸႂ်ဝႃႈ မၼ်းဢမ်ႇၵဵဝ်ႇၶွင်ႈၸွမ်းႁဝ်း ၵူၼ်းၼုမ်ႇၼႆႉ။ ဢမ်ႇဝႃႈသင်ၶႃႇယၢၼ်းႁိုဝ် ဢမ်ႇဝႃႈၵူၼ်းၼုမ်ႇႁဝ်းၶႃႈ ဢမ်ႇဝႃႈတီႈၼႂ်းတူဝ်ဝူင်းၵူၼ်းႁဝ်း တီႈၼႂ်းပွၵ်ႉၼႂ်းယွင်ႇ ၼႂ်းဝၢၼ်ႈၼႂ်းသူၼ်ႁဝ်း ႁဝ်းၶႃႈတေလႆႈသွၼ်ပၼ်ၶဝ် တၢင်းႁူႉပၢႆးပိၺ်ႇၺႃႇ ၸွမ်းဢၼ်ႁဝ်းမေႃလႄႈ ႁဝ်းဢမ်ႇမေႃသွၼ် ႁဝ်းၵေႃႈတေလႆႈႁႃၶူးသွၼ်ပၼ်။ ၸိူဝ်းဢၼ်ႁႃႁဵတ်းလဵပ်ႈႁဵၼ်းၸိူဝ်းၼႆႉ ႁဝ်းၶႃႈၵေႃႈတေလႆႈၵမ်ႉထႅမ် လုမ်းလႃးတူၺ်းထိုင်ၶဝ်။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်း ၼင်ႇႁိုဝ်ပေႃးတေၶိုၼ်ႈယႂ်ႇသိုပ်ႇယဝ်ႉၵႂႃႇ ဝၼ်းတႃႇမိူဝ်းၼႃႈ ၼႂ်းပွၵ်ႉၼႂ်းယွင်ႇ ၼႂ်းဝၢၼ်ႈၼႂ်းသူၼ် ၼႂ်းဢိူင်ႇၼႂ်း ၸိူဝ်းၼႆႉ ၼင်ႇႁိုဝ်ပေႃးတေၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ ၸိူဝ်းၼႆႉ ပုၼ်ႈၽွၼ်းၼႆႉ မီးတီႈႁဝ်းႁႃးၵူႈၵေႃႉ။ ယဝ်ႉၵေႃႈ ၼမ်လွင်ႈ ၵူၼ်းၼုမ်ႇႁဝ်းၶႃႈ တေႁပ်ႉပုၼ်ႈၽွၼ်းၵႂႃႇ သိုပ်ႇယၢင်ႈၵႂႃႇတၢင်းၼႃႈလႄႈ ယွၼ်ႉပိူဝ်ႈႁဝ်းႁႃးၵူႈၵေႃႉ တေလႆႈမေႃပၼ်ႁႅင်းၸႂ်ၵူၼ်းၼုမ်ႇ တေလႆႈလုမ်းလႃးတူၺ်းထိုင် ဢမ်ႇဝႃႈတီႈၼႂ်းပွၵ်ႉၼႂ်းယွင်ႇ ၼႂ်းဝၢၼ်ႈၼႂ်းသူၼ်လႄႈ ယွၼ်ႉၼၼ် မိူင်းၼိုင်ႈမိူင်းၶိုၼ်ႈယႂ်ႇၶိုၵ်ႉတွၼ်း ဢၼ်ဝႃႈၼႆႉ ၵွပ်ႈပိူဝ်ႈဝႃႈ ၶဝ်မေႃလုမ်းလႃးတူၺ်းထိုင်ၵူၼ်းၼုမ်ႇ ႁၵ်ႉႁွမ်ၵူၼ်းၼုမ်ႇ။ ၵွပ်ႈပိူဝ်ႈဝႃႈ ၵူၼ်းၼုမ်ႇၼႆႉ မၼ်းပဵၼ်ဢၼႃႇၶူတ်ႉဝၢၼ်ႈမိူင်း၊ မၼ်းပဵၼ်ဢၼႃႇၶူတ်ႉၽႃႇသႃႇလိၵ်ႈလၢႆး၊ မၼ်းပဵၼ်ဢၼႃႇၶူတ်ႉ တႃႇတေၸုင်ၸၢင်ႈဝၢၼ်ႈမိူင်းၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ။ ယွၼ်ႉပိူဝ်ႈၼၼ် ၵူႈၵေႃႉ ပဵၼ်ၸိူဝ်းဢၼ်မီးလုၵ်ႈမီးလၢၼ်လႄႈသင် ၼႂ်းပွၵ်ႉၼႂ်းယွင်ႇႁဝ်းလႄႈသင် ႁႂ်ႈမေႃလုမ်းလႃးတူၺ်းထိုင် ပူၵ်းပွင်ႁႂ်ႈလီလီၶႃႈ။ ဢမ်ႇဝႃႈမီးၸိူဝ်ႉၽၼ်း ဢၼ်ဢမ်ႇႁၢင်ႈလီၼႆသေတႃႉ ၸိူဝ်ႉၽၼ်းႁဝ်းၽုၵ်ႇမႃး ပေႃးႁဝ်းလုမ်းလႃးတူၺ်းထိုင် မၼ်းၵေႃႈတေပၼ်ႁူမ်ႈငဝ်း မၼ်းၵေႃႈတေပၼ်လွင်ႈၵတ်းယဵၼ်။ သင်ဝႃႈပဵၼ်ၸိူဝ်ႉၽၼ်းဢၼ်မီးၵႃႈၶၼ် ဢမ်ႇၼၼ်ၵေႃႈပဵၼ်မၢၵ်ႇၸွၵ်းမၢၵ်ႇဝၢၼ်ၼႆႉ ပေႃးႁဝ်းလုမ်းလႃးတူၺ်းထိုင် မၼ်းၵေႃႈတေပၼ်ႁူမ်ႈငဝ်း တႃၼူၵ်ႉႁိုဝ် တႃတူဝ်ႁိုဝ်။ ယွၼ်ႉၼၼ် ၵူႈၵေႃႉ ႁႂ်ႈမေႃပၼ်ႁႅင်းၸႂ် ႁႂ်ႈမေႃလုမ်းလႃးတူၺ်းထိုင် ၸိူဝ်းဢၼ်ပဵၼ်ၼေႃႇတႅၼ်းၶိူဝ်းႁဝ်း ၸိူဝ်းဢၼ်ပဵၼ်ၵူၼ်းၼုမ်ႇ။ ယွၼ်ႉပိူဝ်ႈၼၼ် ၶႂ်ႈၽၢၵ်ႇတွၼ်ႈထိုင်ၵူႈၵေႃႉၶႃႈ။ သင်ဝႃႈထွမ်ႇၶလိပ်ႉဝီႇတီႇဢူဝ်ႇၼႆႉ မီးတၢင်းထိုင်ၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉမႃးၶႃႈ။